ပေႃးမူၼ်ႈပေႃးပျေႃႇ ၸွၼ်ႈၵွမ်ႈပေႃးလႆႈသဝ်းယူႇသေႃး ၸွမ်းမႃးပဵမ်ႇႁၢဝ်လွႆ ဢိူဝ်ႈၼႆႉ ဢိူဝ်ႈၼႆႉၼေႃႈ။ ၸင်ႇဝႃႈၼႆၼႆႉ မၼ်းၸင်ႇပဵၼ်ၼႆယဝ်ႉၼေႃႈ၊ မၼ်းၸင်ႇပဵၼ်ၼႆယဝ်ႉၼေႃႈ။ ၵွပ်ႈပိူဝ်ႈၽဝပီႈႁဝ်း တူၵ်းမႃးမိူင်းလွႆၼႃႇ ပီႈၼေႃႈ တုၵ်ႉၶသုတ်းၼႃႇၵွႆဢႃႈ။ ယၢၵ်ႈတူၺ်းယႃႈႁိူၼ်းၼႃႇယေး ယၢၵ်ႈတူၺ်းႁိူၼ်းၼႃႇယေး ၽႂ်တေႁိုဝ်တေၶႂ်ႈမႃးပွင်ဢႃႈၼေႃႈ။ ႁႃးလူဝ်ႇဢၢပ်ႈတီႈၺႃးၽေး ပဵၼ်ၸီႉတႄႉတူၺ်းၵေႃႈ ႁိူၼ်းတုၵ်ႉႁိူၼ်းယၢၵ်ႈယွၵ်ႇပွင် မဵဝ်းၸိူင်ႉႁိုဝ်ၵေႃႈ ၶွင်ပိူၼ်ႈၸၢႆးပီႈႁႃၶဝ် ငိုၼ်းၵေႃႈပႆဢွင်ႇ ႁဵတ်းသႂ်ႇသုၼ်ႁႆႈၸွမ်း တပ်ႉတွင်ႉယႃ ပႃႇၵေႃႈၵႄႇၼႆၵေႃႈ ၸွၼ်ႈၵွမ်ႈပေႃးလႆႈဢဝ်လဵင်ႉႁဵဝ်ႈၸႂ်ၼေႃႈ။ ဢွႆးဢႃႈၼေႃႈ ပဵၼ်ၸိူင်ႉၼႆႁွႆး၊ ဢေႃႈၼေႃႈ ပဵၼ်ၸိူင်ႉၼႆႁွႆးဢွႆး။ ပိူၼ်ႈမီး ပိူၼ်ႈမၢၵ်ႈ ပိူၼ်ႈမီး ပိူၼ်ႈပဵၼ်သထေးၼႆဢေႃႈ ၼေႃႈ။ ပိူၼ်ႈႁိုဝ်ယၢၵ်ႈတူၺ်းၸႃႉႁဝ်း သဝ်းသႃႇသၢင်ႈပွတ်း တွင်ႉလွႆၵၢပ်ႈၵုင်းသၼ်း လႆႈတင်ႈ ယၢပ်ႇၽိုတ်ႇတုၵ်ႉၶၵႃႈႁိုဝ်ၼႆၵေႃႈ ပီႈၼွင်ႉသထေးၶဝ်ၵေႃႈ သမ်ႉမႃးလႄႇမႃးႁွၵ်ႈ ၵႃႈလႆႈပဵၼ်တၢင်းယၢပ်ႇၶၼ်ၸႂ်တႄႉ။ ဢေႃႈ ၼေႃႈ ဝၼ်းလႄႈၶိုၼ်း ဢေႃႈ ၼေႃႈ ဝၼ်းလႄႈၶိုၼ်း ႁူႉတိုၼ်းဢႃႈဝႃႈ ဢမ်ႇပျေႃႇ သေၵေႃႈသဝ်းဢႃႈ မႆႈသေႃး မွင်တႄႉမွင်ဝႃႈ မွင်လႆႈမီး ဢုၵ်ႉၸႃႇမၢၼ်ႇ ငိုၼ်းဢႃႈလႄႈၶမ်း ၼပ်ႉယူႇ ဢၼ်ၼႆႉ ဢၼ်ၼၼ်ႉၼေႃႈ။ ၸင်ႇဝႃႈၼႆၼႆႉ ပဵၼ်ႁိုဝ်ၵေႃႈ ၵႃႈတေလႆႈတိုဝ်ႉသဝ်း ၸွမ်းဢၼ်ၵုင်ႇပဝ်ႇလွႆႁိၼ်ယဝ်ႉ ပီႈၼႃႈ ၵိၼ်ဢႃႈၸွမ်းလွႆသၼ် တုၵ်ႉၶႁဵတ်းၼၼ် ဝၼ်းဝၼ်းၶိုၼ်းၶိုၼ်း ၵွပ်ႈပိူဝ်ႈႁႃငိုၼ်းၼၢၼ်းမၢၼ်ႇၼႃႇ ပီႈၼေႃႈ။ ၵွပ်ႈပိူဝ်ႈၵိူတ်ႇမႃး ၶဝ်ပဵၼ်ၵူၼ်းမီး ၵူၼ်းႁဵတ်းၵိၼ်ဢႃႇၵၢၼ် ၸွမ်းလွႆၶီႈတၼုင်ႇမႃးဝႃႈ ႁဝ်းဝႃႈသဝ်းၵေႃႈ ၸွၼ်ႈၵမ်ႈပေႃးလႆႈၼႄ ဝူတ်ႈၼႄၵၢမ်ႇ ဝူတ်ႈထုၵ်ႇၶၢမ်ႇၼႆၼေႃႈ တေၸၢင်ႈႁဵတ်းၸိူင်ႉႁိုဝ်ၼိုင်ႈ ၸွၼ်ႈပိုင်ႈၸိူဝ်းပိူၼ်ႈ ၵူၼ်းမၢၵ်ႈမီးပိၵ်ႉၸေး ၶိူင်ႈၼႆႉၵေႃႈ ၽွမ်ႉၸွမ်းၶဝ်ႈမႃးႁၼ်လွင်ႈ တၼ်းယွၼ်ႉမဝ်းၵူႈဝၼ်းဢႃႈၵူႈၶိုၼ်း တၼ်းယွၼ်ႉမဝ်းၵူႈဝၼ်းဢႃႈၵူႈၶိုၼ်း လွင်ႈမဵဝ်းၸိူင်ႉႁိုဝ်ဝႃႈၼႆၵေႃႈ ၶွင်ပိူဝ်ႈပိုၼ်းပီႈတႆးၼွၵ်ႈႁဝ်း ထုၵ်ႇပဵၼ်မႃးယဝ်ႉပဵၼ်မႃး။ ၺႃးမႅၼ်ႈထူပ်းယဝ်ႉႁဝ်း ၵႃႈတေလႆႈၶၢမ်ႇတၢမ်ႇ၊ ၺႃးမႅၼ်ႈထူပ်းယဝ်ႉႁဝ်းၵေႃႈ လူဝ်ႇၶၢမ်ႇ သဝ်းဢႃႇႁူၺ်ႈ သဝ်းႁူမ်ၸွမ်းႁူၺ်ႈၽူၺ် ၼႃႇၼႆယဝ်ႉ ၼႆယဝ်ႉၼေႃႈ။ ၼၢင်းဢမ်ႇၸၢင်ႈယဵပ်ႇယၢင်ႈ ၸူးပီႈတီႈၼႆႈ ၶွင်ပိူဝ်ႈပဵၼ်ထႅင်ႈတႃႇ ၵမ်ႇပၼ်သွၼ်။ ၵမ်ႇပၼ်ဢွၼ်ႇ ယိင်းမႃးပီႈ တေသမ်ႉပၼ်လူၺ်ႈယိင်းပိူၼ်ႈထိင်း ပႅင်ႇဢဝ်သႅင်လူင် ၼွင်ႉတေဢုပမႃႇ ႁဵတ်းၼင်ႇပိူၼ်ႈၵႃႈလႄႈၵတ်ႉ ၶၢတ်ႇယၢၼ်တီႈႁိူၼ်းတီႈယေး တီႈပႂ်ႉမိူဝ်း ၵႂႃႇၶိုင်ပႂ်ႉၼွၼ်းငတူၺ်း။ သုမ်းယဝ်ႉ သုမ်းယဝ်ႉ ၵမ်းၼႆႉ သုမ်းၵႂႃႇၶဝ် လႆႈဢဝ်ပွၵ်ႈငိုၼ်းဢွၼ်ႇ သႅင်ၼၢင်းယိင်း ယႃႇတူၵ်းႁၢႆ ၸိုင်ပီႈသလၢႆလႃႇ သူဝႃႈ သူဝႃႈၼေႃႈ။ ဢၢႆႈၵႅဝ်ႈဢၼ်ၼၼ်ႉၼႆႉ ၶဝ်ပဵၼ်ပၢၼ်သွၼ် ဝႃႈၼၼ်ၼေႃႈ ၽွႆးသွၼ်တူၺ်း တီႈၼႂ်းလူၺ်ႈယိင်း ပိူၼ်ႈထိင်းပႆထိုင်ၶွပ်ႈဝၼ်းလီ။ ၶီႈတီႈသၢႆ ပီႈဢၼ်ၼႃႈၵမ်းၼႆႉ ႁဝ်းတေၸၼ်ၼႆႉ ၶူပ်းယုၵ်ႉမိုဝ်း ဢွၼ်ႇၸၼ်ၵၢင်မိုဝ်းတူၺ်း။ ၵွပ်ႈပိူဝ်ႈပီႈၸဝ်ႈႁဵတ်းပဵၼ်မဵတ်ႉတႃႇမၢင်ႇၶၢတ်ႇ မိူၼ်ၼင်ႇမွၵ်ႇၵၢပ်ႇ ၶွၼ်ႇမွၵ်ႇၵုမ်ႇဢမ်ႇလႆႈ မၼ်းမႆႈၸႂ်လိူတ်ႇတိင်ႇ ဝႃႈၼၢင်းၵေႃႈလႄႈၵူၺ်း။ ႁဝ်းဝႃႈၼင်ႈသေယၵ်ႉတူၺ်းၵေႃႈပႆႇဢိမ်ႇ ၼွၼ်းလုၵ်ႉသေယၵ်ႉတူၺ်းၵေႃႈပႆႇဢိမ်ႇ ၵႅင်ႈတေလႆႈပဵၼ်တွၼ်ႈၸီႉၸိမ်ႇ လူင်ယိင်းလူင်ယိင်း ပိူၼ်ႈမၵ်းမၢႆလူင်သူၼႆႉ သူၼႆႉၼေႃႈ။ ပီႈဝႆႉၼွင်ႉတေပဵၼ်ဢိူဝ်ႈၵႃႈယဝ်ႉ ပဵၼ်ၵဝ်ၶႂ်ႈယႃႉယႃႉ ဝႆႉၸိူဝ်းၽႃႉၽႃႉၵွင်ၵၢင်ဢႃႇၵၼ်ၼႃႇ လၢဝ်ယူႇၽႃႉတႅၵ်ႇၸတ်း သၢႆလႅတ်ႇ ၽၼ်းဢဝ်လႄႈလႄႈ ယွင်ႈသူၼႆႉ ပေႃးႁဵဝ်ႇ ပေႃးဢွၼ်ႇၵူႈ ဢႃႇယွၼ်ႇၼေႃႈ။ သၢင်ႈႁၢင်ႈလီၵေႃႈ ပဵၼ်ပီႈသၢင်ႈမႃးၼႃႇ ၵႅဝ်ႈမႃးသူၼႆႉ ႁွမ်ႁႂ်ႈပိူၼ်ႈဢဝ်ပီႈမၼ်း ႁွမ်ႁဝ်း ႁွမ်ႁဝ်း။ ပီႈဢူၺ်းၼႆႉ ပဵၼ်မၼ်းပဵၼ်ၵုသူဝ်ႇဢၼ်ၵၢမ်ႇ ပီႈဢူၺ်းဢမ်ႇၶၢမ်ႇၵႂၢမ်းၵူၼ်းမၼ်းလႆႈ မႆႈယူႇဝႃႈၼႆၵေႃႈ တူဝ်ၵၢမ်ႇလႆႈမီး ၵေႃႈၼမ်ႉလွင်ႈတွင်းႁူတ်း မႅင်ႇႁဵတ်းယႃႇမႃး။ သဝ်းတီႈလႂ်ၵေႃႈ ႁဝ်းႁူတ်းတေပိုတ်ႇၵွၼ်ႇ ႁူတ်းမႅၵ်ႇၵၢမ်ႇ ၼေႃႈ ၸၼ်ၼႄၼၢမ်ႇ တေထိုၵ်ႇႁဝ်းလဵၵ်ႉလုၼ်းၸိုၼ်ႈဝၢၼ် တေပိုတ်ႇသႂ်ႇလႄႈ တေပိုတ်ႇသႂ်ႇလႄႈၼေႃႈ ၸၢတ်ႈၼႆႉ ၸၢတ်ႈၼႆႉၼေႃႈ။ မိူဝ်ႈပိူၼ်ႈၸၢင်ႈပၼ် ယႃႈၶတ်းၶၼ် ၼိုင်ႈၼူၵ်ႉ၊ မိူဝ်ႈငိုၼ်းၶဝ်ႈပိူၼ်ႈႁၼ် ဝၢၼ်ႇငိုၼ်းဢွၵ်ႇ ၽႂ်ဢမ်ႇႁူႉ။ မိူဝ်ႈတေႁၢင်ႈတေႁူင် ဝၢႆႇမႃးသူပ်းၵူင်တူတ်ႇသူတ်ႇ မိူဝ်ႈမႃး မႃးတၢင်ႇသိူဝ်ႇ မိူဝ်ႈတၢင်ႇၶီ မိူဝ်ႈၵိူတ်ႇတၢၼ်ႇတေတၢႆ ဝၢႆႇမႃးသမ်ႉ လိုမ်းပႅတ်ႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႈဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈမွၵ်ႇႁူမ်ၸူမ်း ႁပ်ႉတွၼ်ႈထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်း ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် လႆႈပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇႁွၼ်ႇလိုမ်းလႆႈ တီႈမိူင်းလွႆ ၸိုင်ႈတႆးႁဝ်းႁႃယူႇ ပုမ်ဢွၼ်ႇမီးမႃး ၶုၼ်သၢမ်လေႃးၼၢင်းဢူးပဵၼ် ႁၵ်ႉၵၼ်ပေႃးလႆႈတၢႆၽႃႈ ၶေႃၶူမ်ၵွပ်ႈလွင်ႈလူၺ်ႈတၢင်းႁၵ်ႉၶဝ်ယူႇ။ ဢႃႇ ယၢၼ်သၢမ်ပီမိူင်း ဢေႃႈ ၵေႃႉႁၵ်ႉတေမီးၸိူင်ႉႁိုဝ်။ ၸႂ်မႂ်းလႆႈယူႇၵႆၼၢင်း မႃးၵေႃႈ တၢင်းႁၵ်ႉဢမ်ႇႁၢႆ။ သၢႆၸႂ်ပီႈႁၵ်ႉၼိူဝ်သူ ဢမ်ႇႁႂ်ႈယွမ်းတၢမ်ၸႂ်ယူႇ။ ယူႇယၢၼ်ၵႆၵေႃႈ ဢမ်ႇၸၢင်ႈလိုမ်း သူၶဝ်မီးယူႇဝႆႉမိူင်းၵႆ ပေႃးၶၢဝ်းမၼ်းထိုင်ဝၼ်းၼိုင်ႈ ဢၼ်မိူဝ်ႈယူႇ ၸႂ်ႁဝ်းၶႂ်ႈၸႂ်ထိုင်ၼႃႈယဝ်ႉ လိၼ်မိူင်းႁဝ်း မွၵ်ႇ သမ်ႉပေႃးလႅင်းၶေႃး ယူႇႁွတ်ႈၸွမ်းလွႆ မွင်ၸႂ်ၶီၸႂ်လူၺ်း ၸွမ်းလွင်ႈႁၵ်ႉႁဝ်းလႄႈသူ ပဵၼ်မႃးၶေႃႈၶူမ်ၽွင်မိူင်း မီးမိူင်းၵႆ။ ၵႂႃႇယူႇႁိမ်းလႂ် မိူၼ်ပေႃးႁၼ်ႁၢင်ႈငဝ်းပေႃႈႁၵ်ႉဢွၼ်ႇ မီးယူႇႁိမ်းၸႂ် ၸႂ်ပိဝ်ၸွမ်းလူမ်းမိူဝ်ႈယဝ်ႉ ၼွၼ်းၽၼ်ၵေႃႈႁၵ်ႉတၢမ်းၸႂ် ၽွင်းမွၵ်ႇၵွၼ်ႇၶီ မိူဝ်ႈၶၢဝ်းၵတ်းယၢမ်းလဵဝ် ၽၢတ်ႇယၢၼ်သၢမ်ပီမိူင်း ဢေႃႈ ၵေႃႉႁၵ်ႉတေမီးၸိူင်ႉႁိုဝ်။ ၸၢႆးမႂ်းလႆႈယူႇၵႆၼၢင်း မႃးၵေႃႈ တၢင်းႁၵ်ႉဢမ်ႇႁၢႆ သၢႆၸႂ်တီႈႁၵ်ႉၼိူဝ်သူ ဢမ်ႇႁႂ်ႈယွမ်းတၢမ်ၸႂ်ယူႇ ယူႇယၢၼ်ငႆႈၵေႃႈ ဢမ်ႇၸၢင်ႈလိုမ်း ၸူဝ်ႈၶၢဝ်းမီးယူႇဝႆႉမိူင်းၵႆ ပေႃးၶၢဝ်းမၼ်းထိုင်ဝၼ်းၼိုင်ႈ ဢၼ်မိူဝ်ႈယူႇ ၸၢႆးႁဝ်းၶႂ်ႈၸႂ်ထိုင်ၼႃႈယဝ်ႉ လိၼ်မိူင်းႁဝ်း မွၵ်ႇၵွၼ်ႇသမ်ႉပေႃးလႅင်းၶေႃး ယူႇႁွတ်ႈၸွမ်းလွႆ မွင်ၸႂ်ၶီၸႂ်လူၺ်း ၸွမ်းလွင်ႈႁၵ်ႉႁဝ်းလႄႈသူ ပဵၼ်မႃးၶေႃႈၶူမ်ၽွင်မိူင်း မီးမိူင်းၵႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၶႃႈ တႃႇဝုၼ်ႇပုၼ်ႈၽွၼ်း ၼႃႈတီႈလုၵ်ႈလၢၼ်ပီႈၼွင်ႉတႆး တေလႆႈမီးၽွင်းယၢမ်း ၸွႆႈၵၼ်သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆးၼေႃႈ။ တီႈငဝ်ႈၶဝ်ႈ ၼႃႇလီႇၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုင်ၺႃး ၼမ်ႉၵႂၢမ်းတႆးပၢၼ်ၵဝ်ႇ လေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းပုၵ်ႉတီႈၼိုင်ႈ။ ဢူဝ်း ၽူႈၶႅၼ်ႇၽူႈလူင် လႅၼ်ႈတၢင်းတႅမ်ႈတၢင်းႁွင်ႉ ဢမတ ၽူႈတႅမ်ႈၽူႈႁွင်ႉ ၶိူဝ်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း လႆႈၶုၵ်းၶူၼ်ႉဝူၼ်ႉ ၶိုင်ပွင်ဢွၵ်ႇမႃးဝႆႉပၼ်ႁဝ်း ၸိုဝ်ႈၼမ်ႉၵႂၢမ်းဝႃႈ ၽၢတ်ႇယၢၼ်သၢမ်ပီမိူင်း ပီႈၼွင်ႉႁဝ်းၶႃႈၼေႃႈ။ ပေႃးတေတွႆႇသၢႆမၢႆၽူင်း ဢႃးၵူဝ်းမိူဝ်ႈၽုၺ်ႇၵႂၢမ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ သၢႆၶဝ်ႈၼမ်ၼႃႇၵၼ် တေႃႇတေႃႇယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၽၢတ်ႇယၢၼ်သၢမ်ပီမိူင်း ၵေႃႈပွင်ႇဝႃႈ ပၢၼ်ပဵၼ်ၵူၼ်း ပီႈလႄႈၼွင်ႉ ၼွင်ႉလႄႈပီႈ ပေႃႈမႄႈလုၵ်ႈၵၼ် ၸူးႁၵ်ႉၵၼ်ၼႄႇ ၼႃႈႁိူၼ်းလဵဝ်ၵၼ်ၼႄႇ ၸႃႉၸိူဝ်းၼႆႉ တီႈမၵ်းမၼ်ႈမၼ်ႈၵိုမ်း ႁၵ်ႉၼိုင်ႈၸႂ်လဵဝ်တေႃႇၵၼ် ဢၼ်ဝႃႈၼၼ်ႉၵေႃႈ ပႅၵ်ႉသမ်ႉဝႃႈ လႆႈၽၢတ်ႇဝၢၼ်ႈယၢၼ်မိူင်း ယူႇယၢၼ်ၵႆၵၼ်တၢၼ်ႇလႂ် ၸႂ်ၼၼ်ႉၵေႃႈ ၸပ်းၵၼ်ယူႇတႃႇသေႇ တေပဵၼ်ပုၼ်ႈၽွၼ်းလီ တၢင်းတႄႇတၢင်းတင်ႈ ၼႂ်းပၢၼ်ၵူၼ်းၶွင်လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပဵၼ်ပုၼ်ႈၽွၼ်းလီၼေႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၽိတ်ႈမွၵ်ႇ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၵုမ်ႈၵွမ်ႈၼွမ်းဝႆႈထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်လႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉထွမ်ႇငိၼ်း ယူႇတၢင်းႁူင်းပွႆႇသဵင် တၢင်းဢွမ်ႈလူမ်း ၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၶႅၼ်းတေႃႈ ႁႂ်ႈလႆႈပဵၼ်ၶူဝ်းငိုၼ်းၶၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉလႆႈထူပ်း လႆႈထိုၵ်းလႆႈၺႃး လႆႈၵဵဝ်ႇၸႃးၸွႆႈၵၼ် သိုပ်ႇသၢၼ်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈၽၢၼ်ပိတ်ႉၸေး တီႈမီးတၢင်းဢယေးယႂ်ႇၼၼ်ႉၵေႃႈ ၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ ပဵၼ်ၵႂၢမ်းယဵၼ်ႇငႄႈ ပဵၼ်တၢင်းယဵၼ်ႇငႄႈ ပဵၼ်ၵႂၢမ်းဢွၵ်ႇၵႂၢမ်းၶႃႈ ၽႃႇသႃႇတူဝ်တႅမ်ႈ တူဝ်လိၵ်ႈတူဝ်လၢႆး တူဝ်လူတူဝ်တူၺ်း တူဝ်တႅမ်ႈတူဝ်တီႈတူဝ်တွင်း ပဵၼ်ပိတ်ႉၸေးဢယေးယႂ်ႇ ၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈလီဝႆႉလီၸင်းလီၸၢၼ်း ယႃႇပေလႆႈၵွင်ႉလင်ဝိၼ်ဝၢႆႇၼႃႈပႅတ်ႈ ၸိူဝ်ႉၶိူဝ်းတႆး ၶွင်လီၶွင်မျၢတ်ႈ ပူႇႁဝ်းၼၢႆးႁဝ်းၼေႃႈ။ ၶႅၼ်းတေႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်ႉၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင်ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်းၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 10 ၶႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 6 မႂ်ႇ ၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 6 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းပူၵ်းတဝ်ႈႁူး လႄႈ ဝၼ်းသွၵ်ႉၵျႃႇ ဝၼ်းသုၵ်း သုၵ်းလႄႈပုတ်ႉ ပုတ်ႉလႄႈသုၵ်းၶႃႈ။ ယဝ်ႉ ပူၵ်းတဝ်ႈႁူးၼၼ်ႉ ပဵၼ်လိူၼ်မႃႉၶမ်း တင်းၵူၼ်းပူၵ်းတဝ်ႈႁူး ၵၢင်ဝၼ်းလႄႈၵၢင်ၶိုၼ်း။ ၵၢင်ၶိုၼ်း ၵႂၢမ်းတႆးႁဝ်းၶႃႈ ႁွင်ႉဝႃႈ ယႃႇႁူး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 6 တေၵႂႃႇမႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းထိုၵ်းၺႃး ၼႂ်းဝၼ်းပူၵ်းတဝ်ႈႁူး ဝၼ်းပုတ်ႉ တီႈ 22 တေပဵၼ်လိူၼ် 6 မူၼ်း ပီႈၼွင်ႉႁဝ်းၶႃႈၼေႃႈ။ လိူၼ် 6 မူၼ်း ၶွင်ပီႈၼွင်ႉတႆးႁဝ်း မိူင်းတႆးလႄႈမိူင်းထႆး ပဵၼ်ဝၼ်းလဵဝ်ၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 6 မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်း တင်ႈပူၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေး ၶႂၢၵ်ႈတၢင်းမၢၵ်ႈမီး ၸီးပွႆးယေး သိုဝ်ႉၶၢႆ ပိတ်ႉၸေး ၵႃႈၶၼ် တၢၼ်ႇၽူဝ်းယႂ်ႇလူင်ၼႆႉ ၸႃႉၸိူဝ်းၼႆႉ ဢမ်ႇလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းၺႃး ၼႂ်းသွင်လုၵ်ႈဝၼ်းၼႆႉ ပူၵ်းတဝ်ႈႁူးလႄႈသွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇၼၼ်ႉ ၵႂႃႇသိုဝ်ႈၺႃးတၢင်းလိူၼ်မူၼ်း လိူၼ်မူၼ်း လိူၼ်ၸဵင်မူၼ်း ၵမ်မူၼ်း သၢမ်မူၼ်း သီႇမူၼ်း တေႃႇပေႃးထိုင်လိူၼ် 12 မူၼ်း လိူၼ်တင်း 12 ႁူၺ်ႇ ၵေႃႈပွင်ႇဝႃႈ ဢႃႇၼႃႇလိူၼ်မူၼ်းၼၼ်ႉ ပေႉဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ ပေႃးလိူၼ်မူၼ်း ႁူပ်ႉထူပ်းၺႃးဝၼ်းပႅတ်ႇ ဝၼ်းပႅတ်ႇၺႃးလိူၼ်မူၼ်းၵေႃႈယဝ်ႉ။ ပေႃးၸိူင်ႉၼင်ႇၼၼ် လိူၼ် 6 မူၼ်းပီၼႆႉ ပဵၼ်ပုၼ်ႈၽွၼ်းလီ ပဵၼ်တႃႇပုၼ်ႈ ပုၼ်ႈၽွၼ်းႁဝ်းၶႃႈ လီယူႇၼႂ်းမိူင်းၶူင်းၵၢင် ၵမ်ႇၽႃႇလေႃးၵ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ။ ၵွပ်ႈပိူဝ်ႈဝႃႈ လိူၼ် 6 မူၼ်းပီၼႆႉ တေၵႂႃႇႁူပ်ႉထူပ်းၺႃးဝၼ်းပူၵ်းတဝ်ႈႁူး။ ပေႃးၺႃးဝၼ်းပူၵ်းတဝ်ႈႁူးၵေႃႈ ပွင်ႇဝႃႈ ဢရႁၼ်ႇတႃႇၽြႃး ၸိုဝ်ႈဝႃႈ ဢုပၵုတ်ႈ ၸဝ်ႈႁဝ်းၶႃႈ တေၸႂႃႉဢွၵ်ႇမႃး မဵတ်ႉတႃႇမင်ႇၵလႃႇပၼ် ၸိူဝ်ႉၸႃႉ ႁဝ်းၶႃႈပဵၼ်ၵူၼ်းမူၼ်းပဵၼ်ႁၢင်ႈ ယူႇၼႂ်းၶူင်းၵၢင်ၵမ်ႇၽႃႇလေႃးၵ လူၵ်ႈလေႃးၵီႇယ လူၵ်ႈလေႃးၵုတ်ႉတရ တေလီတေၵျႃႉ ပေႃးလႆႈသူးတွင်းတိူင်း ၵၢဝ်ႇထိုင်ၼႃႇမၸိုဝ်ႈသဵင် ဢရႁၼ်ႇတႃႇၽြႃး ၸိုဝ်ႈဝႃႈ ဢုပၵုတ်ႈယဝ်ႉ တေပဵၼ်ပုၼ်ႈၽွၼ်းလီၼႃႇ တႃႇသုၵ်ႉတႃႇသီ ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းႁႂ်ႈသႂ် ၸႂ်ႁႂ်ႈၸႅတ်ႈၸၢင်ႇ ၽိတ်ႈပၢင်းဢဝ်တၢင်းလႅင်းပၢင်ႇ တီႈႁဝ်းတေလႆႈတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူပ်ႉထူပ်းထိုၵ်ႇဝၼ်းလိူၼ်မူၼ်း ႁူပ်ႉထူပ်းထိုၵ်ႇဝၼ်းတီႈဢရႁၼ်ႇတႃႇၽြႃး ဢုပၵုတ်ႈ လႆႈၸႂႃႉလူင်းမႃး တေမႃးၸွတ်ႇမႃးႁပ်ႉဢဝ်ၶေႃႈသူးတွင်းတိူင်းၶွင်ႁဝ်း တေလႆႈမျၢတ်ႈ တေလႆႈထွၵ်ႈမျွၵ်ႈပၼ် ၽူႈလႆႈသူးတွင်းတိူင်းၵၢဝ်ႇထိုင် ၸဝ်ႈႁဝ်းၶႃႈလႄႈ လႆႈတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူပ်ႉထူပ်းဝၼ်းလိူၼ် 6 မူၼ်း ၸိူဝ်းၸမ်ပႆႇမီးတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵေႃႈ ၼႅတ်ႈႁၢင်ႈႁႅၼ်းၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉယူႇယၢၼ်ၵႆၼႄႇ ဢမ်ႇဝႃႈမိူင်းတႆးလႄႈမိူင်းထႆး ယႃႇပေလႆႈၵၢတ်ႇလႆႈၵျႃႉ ၼႂ်းဝၼ်းပူၵ်းတဝ်ႈႁူး ဝၼ်းပုတ်ႉ တီႈ 22 ပႅၵ်ႉသမ်ႉဝႃႈ ၺႃးဝၼ်းပႅတ်ႇၵေႃႈယဝ်ႉ ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉ မွင်းပီၼႄႇ မီးႁေဝၼ်းၶႃႈ ဝၼ်းလိူၼ်မူၼ်း တေၵႂႃႇသိုဝ်ႈတၢင်းဝၼ်းပူၵ်းတဝ်ႈႁူး တႃႇတီႈတေ ဢရႁၼ်ႇတႃႇဢုပၵုတ်ႈၽြႃး ဢရႁၼ်ႇတႃႇၽြႃး ၸိုဝ်ႈဝႃႈ ဢုပၵုတ်ႈ တေၸႂႃႉလူင်းမႃးၸွတ်ႇႁဝ်း မွင်းပီမီးႁေဝၼ်း ပီႈၼွင်ႉႁဝ်းၶႃႈ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ မွင်းပီမီးဝၼ်းလဵဝ်ၶႃႈ။ မွင်းပီၵေႃႈမီးသွင်ဝၼ်းၼႄႇ ၸႃႉၸိူဝ်းၼႆႉ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီ တေငဝ်ႈၶဝ်ႈၼႂ်းပီၵေႃးၸႃႉ 1386 ၶု ပီငူးယႂ်ႇ ပီၼၵႃးၼႆႉ မႃးႁူပ်ႉထူပ်းၺႃးလိူၼ် 6 မူၼ်း လိူၼ် 6 မူၼ်း တီႈၶူႈၵူၼ်းဝူၼ်ႉထိုင် ၵုင်ႇၵုၼ်းမုၼ်ငဝ်း ၶွင်ပုတ်ႉထၵေႃးတမၽြႃး တီႈၸဝ်ႈႁဝ်းၶႃႈ လႆႈၵိူတ်ႇဢွၵ်ႇတွင်ႉမႄႈ လႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ၸဝ်ႈႁဝ်းၶႃႈ လႆႈလွၼ်ႇၸႂႃႉၶိုၼ်ႈမိူင်းၶမ်းမႃႇၼိပ်ႉပၢၼ်ႇ ႁူပ်ႉထူပ်းထိုၵ်ႇၺႃးၼႂ်းဝၼ်းလိူၼ်မူၼ်းႁူၺ်ႇလဵဝ်ၵၼ် ယၢၼ်ၵၼ်ႁူႉၵႃႈလၢႆသိပ်းပီ တူၺ်းၶႃႈလူး တၢင်းမႃးသိုဝ်ႉၵၼ် ၺႃးၼႂ်းဝၼ်းလိူၼ်ႁူၵ်းမူၼ်းထႅင်ႈ။ ပေႃးၸိူင်ႉၼင်ႇၼၼ် ၼႂ်းၵမ်ႇၽႃႇလေႃးၵႃႉ ဢမ်ႇဝႃႈႁူဝ်ပၢၵ်ႇႁူဝ်ႁဵင် ပီမိူင်းၵူၼ်းၵေႃႈယဝ်ႉ ဢမ်ႇမီးၽူႈလႂ်ၸဝ်ႈလႂ်ၵေႃႉလႂ်ၵူၼ်းလႂ် ၸိူဝ်ႉၶိူဝ်းၽႃႇသႃႇလႂ် တေမႃးတုတႅၵ်ႇတႅင်ႇၼိူင်း တေႃႇပႃႇရမီႇၶွင်ၵုသူဝ်ႇၽွၼ်းလီ ဝႃႇသၼႃႇၶွင်ပုတ်ႉထၵေႃးတမၽြႃးၸဝ်ႈႁဝ်းၶႃႈလႆႈ။ ပေႃးၸိူင်ႉၼင်ႇၼၼ် ႁဝ်းၶႃႈတၵ်းတေလႆႈ တိူင်ႇၵၢဝ်ႇဢဝ်ၵုင်ႇၵုၼ်းမုၼ်ငဝ်း မျႃႉထွၵ်ႈမျွၵ်ႈပၼ်ႁဝ်းပၢၼ်ပဵၼ်ၵူၼ်း ႁႂ်ႈႁဝ်းၶႃႈလႆႈလီသေဢွၼ်တၢင်းသေၵဝ်ႇ။ လိူၼ်ႁူၵ်းမူၼ်း ၺႃးသႂ်ႇဝၼ်းပုတ်ႉတႁူး ဝၼ်းပုတ်ႉ ၺႃးသႂ်ႇဝၼ်းၶုၵ်းၶူၼ်ႉဝူၼ်ႉထိုင် ဝၼ်းတေသၼ်ထေႇၶွင်ပုတ်ႉထၵေႃးတမၽြႃး ဝၼ်းဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ဝၼ်းၸဝ်ႈႁဝ်းလွၼ်ႉ ၸႂႃႉၶိုၼ်ႈမိူင်းၶမ်းမႃႇၼိပ်ႉပၢၼ်ႇၵႂႃႇ ဢယေးယႂ်ႇၼႃႇၶႃႈၼေႃႈ။ မွင်ပီမီးၶႃႈ ပီႈၼွင်ႉႁဝ်းၶႃႈ။ လိူၼ်ႁူၵ်းမူၼ်း တႃႇတီႈတေမႃးသိုဝ်ႉတၢင်းဝၼ်း ပုတ်ႉတႁူးသေလႄႈ ပိူၼ်ႈႁွင်ႉဝႃႈ ဢရႁၼ်ႇတၽြႃး ဢုပၵုတ်ႈ တေမႃးၵျွတ်ႈ ဢဝ်ႁဝ်း တီႈႁဝ်းလႆႈယွၼ်းသူးတွင်းတိူင်း ၶႂ်ႈလႆႈတၢင်းယူႇလီၼႄႇ တၢင်းမၢၵ်ႈမီးၼႄႇ သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်းၼႄႇ ႁႂ်ႈလႆႈမီးၽွင်းယၢမ်းပွင်ၵၢၼ်လီၵွင်းမူးၵုသူဝ်ႇၼႄႇ ဢလူဝ်ႇပၢၼ်ပဵၼ်ၵူၼ်း သၼ်ႇတႃႉၵၢင်ၸႂ်ပထၼႃႇၶွင်ႁဝ်း တီႈႁဝ်းဢမ်ႇၽိတ်းပိူင်ႈႁိုင်ၵိုင်ႇ ၼႂ်းပိၼ်ႇၸသီႇလႁႃႈပႃး တၢင်းၵဵဝ်ႇၸႃးႁဝ်း ဢမ်ႇလႆႈၽိတ်းပိူင်ႈႁိုင်ၵိုင်ႇ ၼႂ်းမၢႆမီႈဝၢၼ်ႈမိူင်း သူးတွင်းတိူင်းၶႃႈ ယႃႇပေလႆႈၵၢတ်ႇလႆႈၵျႃႉ ပုတ်ႉတႁူး တီႈ 22 တီႈတေထိုင်ၼႆႉယဝ်ႉ။ ပေႃးၸိူင်ႉၼင်ႇၼၼ် ၼႂ်းဝူင်ႈၼႆႉ လႆႈလိုဝ်ႈလႆႈၵိုတ်းၵေႃႈ ပႃးၵၼ်ၵႂႃႇပုၵ်ႉၸေႃႇမႃးဝႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ ဢမ်ႇပႆႇလီတဵဝ်းၽႆးၸပ်းတဵၼ်းတႆႈ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ပႅၵ်ႉသမ်ႉဝႃႈ ပဵၼ်လိူၼ်မႂ်ႇ ၶိုၼ်ႈ 3 ၶမ်ႈၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းသွၵ်ႉၵျႃႇ ဝၼ်းမိူဝ်ႈၼႆႉၵေႃႈ ပိူဝ်ႈဝႃႈပဵၼ်ဝၼ်းပႅတ်ႇၼႆလႄႈ ပဵၼ်ဝၼ်းတူၵ်းလိုၼ်းပႃး ဢမ်ႇလီတေၸႃႉဢွၵ်ႇၵႂႃႇၵႃႉမိူင်းၵႆ တၢင်ႇၼမ်ႉတၢင်ႇႁိူဝ်ႈ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ၼၼ်ႉ ဢမ်ႇလီတေၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၶၢႆႉႁိူၼ်းပဵၼ်လင် ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ဢူဝ်း ပၢႆဢမ်ႇပေႃး မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႆႇပႃး ဢမ်ႇဝႃႈၵႆႇၶႆႇ ၵႆႇၶၼ် ၵႆႇတေႃႇၵေႃႈယဝ်ႉ ဢမ်ႇလီတေၸႃႉသိုဝ်ႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမႅတ်ႈဢမ်ႇမၢၼ်ႇ ဢမ်ႇလီတေၸႃႉ လူင်းၼႃႈၵၢၼ်မႂ်ႇပႃး ပႅၵ်ႉသမ်ႉဝႃႈပဵၼ် 3 ၶမ်ႈ ပႅၵ်ႉသမ်ႉဝႃႈတၢင်းႁိူင်း ပိူင်သႂ်ၽႃႉ တီႈသႅင်ၶိတ်ႉ ၸူၵ်ႈသႂ်ၼင်ႇပၢတ်ႈသီႇ တေသၼ်ထီႇယၢမ်းၵေႃႈယဝ်ႉ သုၽယုၵ်ႉၵေႃႈယဝ်ႉ ဢမ်ႇပေႉလုၵ်ႈဝၼ်းၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဝၼ်းမိူဝ်ႈၼႆႉ ငိူင်ႉဝႄႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈၼႃႈၵၢၼ်တၢင်းပဵၼ်ယူႇ ႁဝ်းသိုပ်ႇႁဵတ်းၵႂႃႇ ယူႇၵႂႃႇၵိၼ်ၵႂႃႇ ဢၼ်ၼၼ်ႉဢမ်ႇပဵၼ်သင်ၶႃႈၼေႃႈ။ ၵူၺ်းၼႃႇဝႃႈ ဢမ်ႇလီတေၸႃႉႁဵတ်းႁႅၵ်ႈ လိူၼ်ဝူင်ႈဝၼ်း ၶိင်ႇၼႃႇလီႇ ၵွင်းမွင်းယၢမ်းဢွၼ်တၢင်းသုတ်း ဢမ်ႇလီတေၸႃႉႁဵတ်းႁႅၵ်ႈ ပၢတ်ႇဢွၼ်တၢင်းသုတ်း လႄႉဢွၼ်တၢင်းသုတ်း ၵႃႈၼၼ်ႉၵူၺ်း ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈၵႂႃႇၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈၶွင်သုင်းၶွင်သွင် လၵ်းသွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ လႆႈၵႂႃႇပုၵ်ႉၸေႃႇ မဵတ်ႉပုင်ႁၢင်ႈၶႅပ်းႁၢင်ႈ ၶွင်ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မႅတ်ႉတႃႇယႂ်ႇ တႃႇတီႈတေပၢင်းၶိုၼ်ႈၵူဝ်းၵႂႆႇ ၼႂ်းဝၼ်းလိူၼ်ႁူၵ်းမူၼ်း ဝၼ်းပုတ်ႉတႁူး ဝၼ်းပုတ်ႉ တီႈ 22 ၶႃႈ။ မိူဝ်ႈၼႆႉ ပႆႇလီပၢင်းၶိုၼ်ႈၵူဝ်းၵႂႆႇၼေႃႈ၊ ပေႃးလိူၼ်မူၼ်း ၸင်ႇၵွႆႈပၢင်းၶိုၼ်ႈၵူဝ်းၵႂႆႇ ႁႅၼ်းၽိူၼ်ႁႃႈ ႁႅၼ်းၽိူၼ်ပႅတ်ႇၼေႃႈ၊ ပိၼ်ႇၸသီႇလႁႃႈပႃး ဢုပေႃးသထသီႇလပႅတ်ႇပႃး တၢင်ႇပဵၼ်ပၢၼ်ႇၽိူၼ်သေလႄႈ သူးတွင်းတိူင်း ဝႆႉၵိုၵ်းႁိူၼ်းၵိုၵ်းယေး ၵိုၵ်းဢုၵ်ႉၸႃႇပိၵေႇ ၼႂ်းတိုၵ်းငိုၼ်းတိုၵ်းၶမ်း ဝႆႉၵိုၵ်းလူတ်ႉလႃးၵႃးၶီႇ ၼႂ်းထူင်ၼႂ်းထွင် ႁဝ်းၵေႃႈတေႁွမ်ပွင် ၸဵဝ်းလႆႈဢွင်ႇ ၵဵဝ်ႇလူၺ်ႈလွင်ႈၼႃႈၵၢၼ် တၢင်းယူႇလီ တၢင်းမၢၵ်ႈမီး ၶွင်ႁဝ်း ဢွင်ႇမႅင်ႇၵူႈပိူင် ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂႃႇပုၵ်ႉၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃးလႄႈ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း တေမႃးတီႈဝဵင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းလမ်းပုၼ်းၵေႃႈလႆႈ။ ဢမ်ႇၼၼ် တၢင်းလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၵေႃႈလႆႈ။ တီႈႁိူၼ်းပေႃႈၼွႆႉပၼ်ႇ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ ယူႇတၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း သၼ်ပႃႇတွင်း ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ တေၵႂႃႇတီႈႁွတ်ႈၵေႃႈလႆႈ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈ ႁူင်းယႃသေႇယုင်ႇ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတင်းလၢႆ ဢိၼ်းထၼူၼ်း မႄႈၼႃးၸွၼ်း မႄႈလႃးၼွႆႉ ပီႈၼွင်ႉတၢင်းမႄႈၸႅမ်ႇ ၸႃႉၸိူဝ်းၼႆႉၶႃႈ ၵႂႃႇပူႇၸေႃႇလႆႈတီႈမႄႈၸႅမ်ႇ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ၸိုဝ်ႈသႅင်ဝႃႈ သႅင်ၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ပိူၼ်ႈယူႇၼႂ်းၵႄႈၵၢင်သႅင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ပဵၼ်ဝၼ်းသုၵ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းႁဝ်း ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ပႅတ်ႇယႃႇႁူႉၵေႃႈ ပွၵ်ႈတေႃႇႁူးၵၢင်ၶိုၼ်း ၵိူတ်ႇၺႃးဝၼ်းပွၵ်ႈတေႃႇႁူးၼၼ်ႉၼႃႇ။ ၵူၺ်းၼႃႇဝႃႈ လႆႈၵိူတ်ႇဢွၼ်တၢင်း 6 မူင်းၵၢင်ၼႂ် လႆႈၵိူတ်ႇဝၢႆး 6 မူင်းၵၢင်ၶမ်ႈ ၼႂ်းဝၼ်းပွၵ်ႈတေႃႇႁူး ၼၼ်ႉပိူၼ်ႈႁွင်ႉဝႃႈ ပွၵ်ႈတေႃႇႁူးၵၢင်ၶိုၼ်း။ ၵႂၢမ်းတႆးႁဝ်းၶႃႈႁွင်ႉဝႃႈ ယႃႇႁူႉ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉၶႃႈၼေႃႈ။ ၼႂ်းလုၵ်ႈဝၼ်းၶွင်ၽႂ်မၼ်း ၵေႃႈတေမီးသီ တႃႇတီႈတေထုၵ်ႇလႄႈဢမ်ႇထုၵ်ႇ တႃႇတီႈတေပဵၼ်ယၢၼ်ႇသူႇလႄႈ တႃႇတီႈတေပဵၼ်ၽွၼ်းလီလႄႈၽွၼ်းႁၢႆႉ တေႃႇၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ ၶွင်ပၢၼ်ပဵၼ်ၵူၼ်းၶွင်ၽႂ်မၼ်း ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၵူၼ်းဝၼ်းသွၵ်ႉၵျႃႇၼႆႉ သီလူတ်ႉလႃးၵႃးၶီႇ သီႁိူၼ်းသီယေးဝႃႈ သီထူင်ပႅၵ်ႉတိုၵ်းပႅၵ်ႉႁဝ်းဝႃႈ တႃႇတီႈတေႁဵတ်းႁၢင်ႈႁဵတ်းၽၢင်ၺႃးဝၼ်းသွၵ်ႉၵျႃႇ ဝၼ်းသုၵ်းဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ငိူင်ႉဝႄႈ သီမူၼ်ႈထဝ်ႈမူၼ်ႈၼုမ်ႇ ယဝ်ႉၵေႃႈ သီၵမ်ႇၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၼင်ႇႁိုဝ်ဢၼ်ဢမ်ႇၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ် သီၼမ်ႉထၢၼ်ႇၼမ်ႉသၵ်ႉၵျႃႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေႁွမ်ပွင်ၼမ်လိူင်ႇလႆႈ ဢုၵ်ႉၸႃႇပိၵ်ႉၸေး သုၼ်ႇလၢပ်ႈၸူၵ်ႈလၢပ်ႈ တေၸွမ်းမႃး လႄႇၵၼ်သုင်သွင်ၸႂ် သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ။ ဢမ်ႇသိုင်ႇၵိၼ်သိမ်းၵိၼ် ဢမ်ႇပေႉၵိၼ်ၵၼ် မဵတ်ႉတႃႇဢီးလူတေႃႇၵၼ် ပၼ်ၵၼ်ၵိၼ်ၵၼ်ၼုင်ႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ယႃႇတိၵႃႇ တႆးၵေႃႉတႆးသေႈ ယူႇၼႂ်းၼႃႈၵၢၼ်လဵဝ်ၵၼ်ၵေႃႈ ႁူႉၸၵ်းၸွႆႈထႅမ်ၵမ်ႉထွၵ်ႈတေႃႇၵၼ်ၼၼ်ႉ ပိူၼ်ႈလႄႇၵၼ်သုင်သွင်ၸႂ် သီၶဵဝ်သီလိူင် ယဝ်ႉၵေႃႈသီလမ်ၶႃႈ။ ၵူၼ်းဝၼ်းသွၵ်ႉၵျႃႇ ပေႃးႁဝ်းပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇၼေႃႈ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ၶႃႈ။ မိူဝ်ႈလဵဝ်ဢမ်ႇလႆႈၵႂႃႇၼႂ်းဝဵင်းၶႃႈ ၵႂႃႇၼႂ်းဝဵင်းၵႂႃႇၵႆၼႃႇ မွင်ပွၵ်ႈၵေႃႈၵႂႃႇၺႃးမၢၵ်ႇႁူဝ်ငႅပ်းၼမ်ၼႃႇ ပေႃးၸေးလေး ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းမႄႈလိမ်းမႄႈတႅင်ၼႆႉ ၵႂႃႇပူႇၸေႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄးၼၼ်ႉၼေႃႈ ပီႈၼွင်ႉႁဝ်းၶႃႈ တီႈမႄႈတႅင်ၼေႃႈ တီႈပိူၼ်ႈၵႂႃႇလဵၼ်ႈၼမ်ႉၵၼ်ၼမ်ၼမ်ၼႃႇ တီႈၶူဝ်ၵျေႃႇလႄး ယူႇၽၢႆႇတၢင်းဢွၵ်ႇၶူဝ်ၶႃႈ။ တေမီးတၢင်းၽႄၾႆးၶဵဝ်ၾႆးလႅင်ၼၼ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ။ တၢင်းၶျႆးပရႃႇၵၢၼ်မိူင်းၽၢင် ပူႇၸေႃႇၵူဝ်းၵႂၢႆႇလႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ၵူၺ်းၼႃႇဝႃႈ ၼၢမ်ႇၵၢမ်ႇၵဵဝ်ႇၸတႃႇ ၵူၼ်းဝၼ်းသွၵ်ႉၵျႃႇ ပီၼႆႉပဵၼ်ၽူႈမီးၼၢမ်ႇၵၢမ်ႇၵဵဝ်ႇၸတႃႇ ဝူတ်ႈၵၢမ်ႇဢူၼ်ပိူဝ်ႉ တေႁဵတ်းဢီႈသင်ၵေႃႈ ယႃႇပေ ၵိုင်ႉၵၢင်ႇလႃႇလီႇ ႁဵတ်းသီႇၵူႇၸဵၼ်ႇၸႃႇ ၼပ်ႉသွၼ်ႇတၢၵ်ႇႁႂ်ႈလီလီဝႃႈ တီႈၵႂႃႇတီႈမႃး တေၵႂႃႇ ယူႇၵႂႃႇၵိၼ်ၵႂႃႇ ၵမ်းလိုၼ်းသုတ်း တေပဵၼ်ၼင်ႇႁိုဝ် တၢင်းၶႅၼ်ႇတၢင်းလူင်ႉလႅၼ်ႇ ပိင်ႇၺႃႇၺၢၼ်ႇ တိုၵ်ႉဢေႇယူႇၼႆၵေႃႈ ယႃႇပေၵိုင်ႉၵၢင်ႉ တႅပ်းတတ်းၸႂ်ၵႂႃႇပွင်ဢလၢင်းႁင်းၽႂ်။ တေၶီႇလူတ်ႉလႃးၵႃးၶီႇလမ်းလႂ်ၵေႃႈ သီႇၵူႇၸဵၼ်ႇၸႃႇ တူၺ်းႁႂ်ႈလီလီၶႃႈ။ ၵွပ်ႈပိူဝ်ႈပဵၼ်ၽူႈမီးၼၢမ်ႇၵၢမ်ႇ လုၵ်ႈဝၼ်းဢူၼ်ပိူဝ်ႉ ၵူၼ်းဝၼ်းသွၵ်ႉၵျႃႇ ၼႂ်းပီၵေႃးၸႃႇ 1386 ၶု ပီၼၵႃး ငူးယႂ်ႇၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းႁူႉဝႆႉဢွၼ်တၢင်း ႁဝ်းတေဢမ်ႇလႆႈလူႉလႆႈသုမ်း ႁဝ်းတေဢမ်ႇလႆႈၸဵပ်း တေဢမ်ႇလႆႈသဵင်ႈၼေႃႈ။ မိူၼ်ၼင်ႇႁဝ်းမီးႁႆႈမီးသူၼ်ၼႆႉ ႁူႉၸၵ်းၵႅတ်ႇလႅၼ်ႁႆႈဝႆႉဢွၼ်တၢင်း ၽႆးၵေႃႈတေဢမ်ႇမႆႈႁႆႈမႆႈသူၼ် တေဢမ်ႇမႆႈၺႃးၶူဝ်းၶွင်ပိတ်ႉၸေးၶွင်ႁဝ်း ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ၵူၼ်းဝၼ်းသွၵ်ႉၵျႃႇ တႃႇၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်သိုဝ်ႉႁူပ်ႉထူပ်းၺႃးၼႂ်းလုၵ်ႈဝၼ်းဢၢင်ႇၵႃႇ ၵႂႃႇသိုဝ်ႉၺႃးၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်း ပီႈၼွင်ႉႁဝ်းၶႃႈ။ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမိူင်းငၢႆး ပီႈၼွင်ႉၵဵင်းလၢဝ် ပီႈၼွင်ႉတၢင်းဝဵင်းႁႅင်ပဵင်းလူင် ပီႈၼွင်ႉတၢင်းမိူင်းပၢဝ်ႉ ပီႈၼွင်ႉတၢင်းမႄႈသၢႆ ပီႈၼွင်ႉၵဵင်းႁၢႆး ဝဵင်းပႃႇပဝ်ႇ မႄႈသူၺ် ပွင်ႇၸႂ်လီၶႃႈ။ ၸႃႉၸိူဝ်းၼႆႉ ပိူၼ်ႈၼပ်ႉယမ်ၵူဝ်းၵႂၢႆႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပီႈၼွင်ႉဝဵင်းၵဵင်းလၢဝ် ထမ်းၵဵင်းလၢဝ်ၼႆႉ ၵႂႃႇပုၵ်ႈၸေႃႇတီႈသႅင်ႇၸရိယႃႇသိင်ႇၵိူဝ်ႇ တီႈဝၢၼ်ႈမႄႈၼႃႉ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး။ လုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ် ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈလဵဝ်ၼေႃႈ။ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ သႅင်ႇတီႈပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ ပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႈပဵင်းလူင်ၼႆႉၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းၼႂ်းဝဵင်းဝဵင်းႁႅင် မႃးပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသိၼ်ၶဝ်ႈသွႆးတႆး ၸပ်းတၢင်းလူင် ဝဵင်းႁႅင် ၵဵင်းမႂ်ႇၼႆႉၵမ်းလဵဝ်ၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇလႆႈ ၸမ်ၸမ်ၼႆႉၵေႃႈ တေမီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 12 ၵျႃႇသပတေး ဝၼ်းၽတ်းတီႈ 16 ၵျႃႇသပတေး ဝၼ်းၽတ်းတီႈ 16 တေပဵၼ်ဝၼ်းႁူဝ်ၶဝ်ႈပႃႇ ၼႂ်းလိူၼ် 6 မႂ်ႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းတၼင်းလႃႇ ဝၼ်းၸၼ်တီႈ 19 ၵေႃႈလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ယူႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ မႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မီးၵႃႈၸၢၼ်ႈပုင်ႇၼမ်ႉမႆႉ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႃႈႁဝ်းတေတႆႈဢဝ်ၸုၵ်ႈဢဝ်လၢပ်ႈ ဢဝ်သုၼ်ႇဢဝ်လၢပ်ႈ မီးလွင်ႈၶေးလွင်ႈၶဵင်ႇဢေႃႈ တေလႆႈတႆႈဝၼ်းမိူဝ်ႈလႂ်ၶႃႈ။ ၵမ်းတေမႃးသိုပ်ႇ ၽတ်းႁေႃးသပ်းလႅင်းၼႄပၼ်ၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈသေလႄႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ယွၼ်းလွမ်မုၼ်တူၼ်ၸႂ်ပၼ် ပီႈၼွင်ႉတၢင်းလွႆဢၢင်ႇၶၢင် ပီႈၼွင်ႉတၢင်းမိူင်းၽၢင် ပီႈၼွင်ႉမႄႈဢၢႆႈတႃႈတွၼ်း ပီႈၼွင်ႉႁဝ်းၶႃႈ တုၵ်းယွၼ်းၵၼ်မႃး ပီႈၼွင်ႉတၢင်းလမ်းပၢင်း ပီႈၼွင်ႉလမ်းပုၼ်း မိူင်းၵွၵ်ႇ ပီႈၼွင်ႉတၢင်းသုၽၼ်း ၼၶွၼ်းသဝၼ် ၸႃႉၸိူဝ်းၼႆႉ တေလႆႈသျႄးပၼ် ၵူႈမိူဝ်ႈၵူႈဝၼ်းၶႃႈ။ ၶႂ်ႈထွမ်ႇၼမ်ၵႂၢမ်းမူၺ်ၶမ်းၶႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼွင်ႉမူၺ်ၶမ်း ၼွင်ႉမူၺ်ၶမ်း ၵေႃႉႁၵ်ႉဢွၼ်ႇမူၺ်ၶမ်း ယူႇၵွၼ်ႇၼႃႈပီႈတေမိူဝ်းယဝ်ႉ ၼွင်ႉဢွၼ်ႇဢိူၺ်း။ ဢမ်ႇႁိုင်ၸၢႆးတေၶိုၼ်းမႃး ၸူးၼွင်ႉယူႇၸမ် ပီႈဢၢၼ်းမိူဝ်းၵႂႃႇၵႅပ်ႉၼိုင်ႈ ၶၢဝ်းမၼ်းဢမ်ႇႁိုင် ဢမ်ႇထၢင်ႇသေတေလႆႈမိူဝ်းၵေႃႈ ၸၢႆးႁဝ်းဢမ်ႇၸၢင်ႈႁၵ်ႉၼွင်ႉမူၺ်ၶမ်း ဢမ်ႇထၢင်ႇသေတေလႆႈမိူဝ်းယဝ်ႉ ၸႂ်ဢမ်ႇလီ လမ်လမ်ၶႅတ်းၵႅင်ယုမ်ႉၵေႃႈ ၼႂ်းၸႂ်ဢမ်ႇသိူဝ်း မူၺ်ၶမ်းၼွင်ႉဢွၼ်ႇႁၵ်ႉဢိူၺ်း ပႂ်ႉထႃႈတေႃႇပီ ၵႂႃႇဢမ်ႇႁိုင်ပီႈတေၶိုၼ်းမႃး ၸူးၼွင်ႉဢွၼ်ႇၵေႃႈ ၸၢႆးႁၵ်ႉမူၺ်ၶမ်း မူၺ်ၶမ်းဢွၼ်ႇဢိူၺ်း ပီႈဢၢၼ်းဝႆႉႁၵ်ႉၼွင်ႉၵေႃႉလဵဝ် ၼွင်ႉတမ်းၸႂ်ၼႃႈပႂ်ႉထႃႈၸၢႆးလူး ယူႇၸမ်ၵၼ်ၵေႃႈႁၵ်ႉယူႇ ၽၢတ်ႇၵႂႃႇတီႈၵႆၵေႃႈႁၵ်ႉယူႇ ၸႂ်ႁၵ်ႉဢွၼ်ႇၸၢႆးမီးဝႆႉတႃႇသူ ဢမ်ႇလိုမ်း ဢမ်ႇလိုမ်း ႁၵ်ႉၼွင်ႉမူၺ်ၶမ်းယူႇ မူၺ်ၶမ်းဢွၼ်ႇဢိူၺ်း ၼွင်ႉၶမ်းဢွၼ်ႇဢိူၺ်း ႁပ်ႉတွၼ်ႈပီႈဢိူၺ်း။ ယူႇၵွၼ်ႇၼႃႈ ပီႈတေမိူဝ်းယဝ်ႉ ၼွင်ႉဢွၼ်ႇဢိူၺ်း၊ ဢမ်ႇႁိုင်ၸၢႆးတေၶိုၼ်းမႃး ၸူးၼွင်ႉယူႇၸမ်။ ပီႈဢၢၼ်းမိူဝ်းၵႂႃႇၵႅပ်ႉၼိုင်ႈ ၶၢဝ်းမၼ်းဢမ်ႇႁိုင်၊ ဢမ်ႇထၢင်ႇသေ တေလႆႈမိူဝ်းၵေႃႈ ၸၢႆးဢမ်ႇၸၢင်ႈႁၵ်ႉၼွင်ႉမူၺ်ၶမ်း။ ဢမ်ႇထၢင်ႇသေ တေလႆႈမိူဝ်းယဝ်ႉ ၸႂ်ဢမ်ႇလီ၊ လွမ်လွမ်ႁဵတ်းၶႅင်ယုမ်ႉၵေႃႈ ၼႂ်းၸႂ်ဢမ်ႇသိူဝ်း။ မူၺ်ၶမ်းၼွင်ႉဢွၼ်ႇႁၵ်ႉဢိူၺ်း ပႂ်ႉထႃႈတေႃႇပီႈ ၵႂႃႇဢမ်ႇႁိုင် ပီႈတေၶိုၼ်းမႃး ၸူးၼွင်ႉဢွၼ်ႇၵေႃႈ ၸၢႆးႁၵ်ႉမူၺ်ၶမ်း။ မူၺ်ၶမ်းဢွၼ်ႇဢိူၺ်း ပီႈဢၢၼ်းဝႆႉႁၵ်ႉၼွင်ႉၵေႃႉလဵဝ် ၼွင်ႉတမ်းၸႂ်ၼႃႈ ပႂ်ႉထႃႈၸၢႆးလူး။ ယူႇၸမ်ၵၼ်ၵေႃႈႁၵ်ႉယူႇ၊ ၽၢတ်ႇၵႂႃႇတီႈၵႆၵေႃႈႁၵ်ႉယူႇ၊ ၸႂ်ႁၵ်ႉဢွၼ်ႇၸၢႆး မီးဝႆႉတႃႇသူ။ ဢမ်ႇလိုမ်း ဢမ်ႇလိုမ်း ႁၵ်ႉၼွင်ႉမူၺ်ၶမ်းယူႇ။ ၼွင်ႉဢွၼ်ႇဢိူၺ်း ၼွင်ႉဢွၼ်ႇဢိူၺ်း ၵေႃႉႁၵ်ႉဢွၼ်ႇမူၺ်ဢိူၺ်း။ ဢေႃႈၶႃႈ ၸူမ်းသိူဝ်းတႄႉတႄႉၶႃႈ ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းမႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 တၢင်းလႅင်း ယူႇထုပ်ႉ ပႃးၶႃႈ တၢင်းၼႃႈၾဵတ်ႉပုၵ်ႉ တႆးထႆး 198 တၢင်းဢူဝ်ႇထွပ်ႉပႃး သိုပ်ႇသျႄး သိုပ်ႇထွၼ်ယိၼ်း တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈပႃးၼေႃႈ ၵဵဝ်ႇၸႃႇၸွႆႈၵၼ် သိုပ်ႇသၢၼ်တိုဝ်းၵမ် သျႄးပၼ်ၼမ်ၼမ်ၶႃႈ။ တၢင်းလႅင်း ယူႇထုပ်ႉ ပႃးၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မူၺ်ၶမ်း ဢၼ်ဝႃႈၼၼ်ႉၵေႃႈ ပဵၼ်ၼၢင်းယိင်းတီႈၶၢဝ်ၶၢဝ်လဝ်းလဝ်း ၶၢဝ်သလွတ်ႇၼႆႉ ယဝ်ႉၵေႃႈ တူဝ်ၵေႃႈႁၢင်ႈလီ ၸႂ်ၵေႃႈႁၢင်ႈလီ တၢင်းဢၵျၢင်ႉၵေႃႈႁၢင်ႈလီ သူပ်းမေႃဢႃႇၼႃႇ မေႃယုမ်ႉ မေႃဢေႃ မေႃၶႃႈ မေႃႁူႉၵႂၢမ်း ပေႃႈၵႂၢမ်းမႄႈ မီးတၢင်းယဵၼ်ႇငႄႈ ဢလူဝ်ႇလူဝ်ႇ ၵႂႃႇတၢင်းလႂ်ပႆတၢင်းလႂ် ၽႂ်လႆႈယၵ်ႉတူၺ်း ၽႂ်လႆႈမႃးပဵၼ်မႄႈၶွင်လုၵ်ႈၵေႃႈ ပဵၼ်ပုၼ်ႈၽွၼ်းလီၼႃႇ ၸင်ႇပဵၼ်တီႈမႃးၶွင်ဝႃႈ မူၺ်ၶမ်း ၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇပဵၼ်ႁူဝ်ပီႁူဝ်လိူၼ်ႁူဝ်ဝူင်ႈႁူဝ်ဝၼ်းၵေႃႈယဝ်ႉ တိုၼ်းဢမ်ႇမီးဝၼ်းတႃႇတေတေလိုမ်းလႆႈ ၵေႃႉႁၵ်ႉတီႈဝႃႈ မူၺ်ၶမ်း ၼၼ်ႉၼႃႇ ၽူႈၶႅၼ်ႇၽူႈလူင် လႅၼ်ႈတႅမ်ႈႁွင်ႉ ၶပ်ႉၶၢၼ်ဢွၵ်ႇမႃးပၼ် ပီႈၼွင်ႉတႆးလႆႈထွမ်ႇ လႆႈယိၼ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ၽိတ်ႈပၢင်း ပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢဝ်မိူဝ်းတႆႈတီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ၵႂႃႇၽိတ်ႈပၢင်း ပူႇၸေႃႇ ၵူဝ်းၵွႆႇၶွင်တႄႉတႄႉ လႆႈတီႈလဵဝ်ၵူၺ်းၶႃႈဢေႃႈ။ ပီႈၼွင်ႉႁဝ်းၶႃႈ ယူႇတၢင်းလၢၼ်ႉသွင်ၶႃႈ တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ႁူၺ်ႈၶႆႈသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃႇၵႃႇၶီႇ ယွၼ်းသပ်းလႅင်းၼႄပၼ်ထႅင်ႈပၢတ်ႈၼိုင်ႈၶႃႈ။ မွင်ၵေႃႉတွင်ႈထၢမ်မႃး ဢမ်ႇတၼ်းလႆႈထွမ်ႇယိၼ်းတဵဝ်းငဝ်းၼေႃႈ။ သိုဝ်ႉလႆႈ တၼင်းၼူၺ်ႇ ဝၼ်းတိတ်ႉတီႈ 12 ၵျႃႇသပတေး ဝၼ်းၽတ်းတီႈ 16 တေပဵၼ်ဝၼ်းႁူဝ်ၶဝ်ႈ ပေႃးဝၼ်းၵျႃႇသပတေး ဝၼ်းၽတ်းတီႈ 16 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်း ၵၼ်ႇတေႃႇတေႃႇၶႃႈၼေႃႈ။ ဝၼ်းတၼင်းၼူၺ်ႇၶႃႈ ဝၼ်းတိတ်ႉ တီႈ 19 ယဝ်ႉၵေႃႈ တၼင်းလႃႇ ဝၼ်းၸၼ် တီႈ 20 မိူဝ်ႈၵႆႈ သပ်းလႅင်းၼႄပၼ် ၽိတ်းပိူင်ႈ ဝၼ်းထီႉ ဝၼ်းတီႈ ၵႂႃႇဢိတ်းၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတီႈ 19 ပဵၼ်တၼင်းၼူၺ်ႇ၊ ဝၼ်းတီႈ 20 တေပဵၼ်ဝၼ်းတၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 6 တေၵႂႃႇမူၼ်ႈ ၼႂ်းဝၼ်းပုတ်ႉတႁူး ဝၼ်းပုတ်ႉ တီႈ 22 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ပူႇၸေႃႇလႆႈ တီႈဢၼ်ၼႆႉၶႃႈ လဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးတေၵႂႃႇၵဵင်းမႆႇ တေယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ပူႇၸေႃႇလႆႈ တီႈလဵၼ်ႇႁႃႈၸၵ်းသၢၼ်ၶႃႈ။ တၢင်းဝဵင်းၶျႆး ဝၢၼ်ႈလၢႆႈတႃႈလေႃႉ ပူႇၸေႃႇလႆႈတီႈ ဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပူႇၸေႃႇတီႈၼၼ်ႈ။ ပေႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ၵႂႃႇပူႇၸေႃႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပူႇၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းမိူင်းပၢႆးၼေႃႈ ၼွင်ႉယိင်းၼွင်ႉၸၢႆး တီႈယူႇတၢင်းလွႆၶမ်း ပီႈၼွင်ႉတၢင်းသူၼ်သတ်း ပီႈၼွင်ႉတၢင်းလွႆသၵဵတ်ႇ ပီႈၼွင်ႉသရပီးၶူဝ်မုင်း ပီႈၼွင်ႉတၢင်းလမ်းပုၼ်း လဵင်ႉၸဝ်ႈတီႈၸဝ်ႈတၢင်း တၼင်းၼူၺ်ႇ ဝၼ်းတိတ်ႉ တီႈ 12 ၵျႃႇသပတေး ဝၼ်းၽတ်း တီႈ 16 လႆႈလီၼႃႇၶႃႈ။ ၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ ၶႅမ်ႉလီၼႃႇၶႃႈ။ လဵင်ႉၸဝ်ႈတီႈဢၢင်ႇၵႃႇ တီႈ 14 ၵေႃႈလႆႈလီၶႃႈ။ ၶၢႆႉတီႈယူႇတီႈၵိၼ်ၵေႃႈလႆႈလီၶႃႈ။ ဝၼ်းဢၢင်ႇၵႃႇ ဝၼ်းၵၢၼ် တီႈ 14 ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ မႃးပူႇၸေႃႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ဢမ်ႇၼၼ်ၵေႃႈ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေ။ ပေႃးၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပူႇၸေႃႇၵူဝ်းၵႂႆႇလႆႈ တီႈႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇလႆႈတီႈၼၼ်ႈၶႃႈ။ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉဢေႃႈ။ ၼႂ်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပူႇၸေႃႇလႆႈတီႈၼၼ်ႈၶႃႈ။ ဢူဝ်ႈ မိူဝ်ႈၽုၵ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸေးလေး လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်တူၼ်ႈၸႂ်ၼမ်ႉၵႂၢမ်းထႅင်ႈပုၵ်ႈၼိုင်ႈၶႃႈ။ ဢမ်ႇၶီသင် ၸွမ်းယဝ်ႉ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ငၢမ်းလႄႈတိူဝ်ႉ တူဝ်ယွတ်ႈယိုင်ႈၶွင်ၽီႈ တေဝီႇၸဝ်ႈၸၢင်ႈငၢမ်းၶိူဝ်းၸၼ် ပၢၵ်ႇၶဵဝ်ၽၢင် တွင်ႇပလၢင်ႇၸမ်ၸၢၼ်း ၽဵတ်ႉတႆးၼႂ်းပၢၼ် ၸၢၵ်ႇတဝၼ်းလူင်းမႃး ႁႂ်ႈၽႅဝ်လူင်းတၢင်းမႆႈပွင် ပီႈယင်းတွင်းသၼေႇႁႃႇ။ သၢဝ်ဢိူၺ်း ပီႈၶႂ်ႈထူပ်းမႃး ယင်းမႆႈငၢမ်းၶိုၼ်ႈၵႂႃႇ ၶဝ်ႈၶဵတ်ႇၶီႈတႃႇတေဢီႈ ပဵၼ်သင်ပဵၼ်ၸၢႆး ဢမ်ႇၶီၸွမ်းယဝ်ႉ ယၢၼ်ၵႆလိုမ်းၸၢႆးၵႂႃႇၵေႃႈ ၼၢင်းယိင်းတႆးလဝ်ႈ ဢွၼ်ႇတီႈလႆႈမဝ် ၵွပ်ႈမႂ်းမိူဝ်ႈႁၵ်ႉ မၢဝ်ႇသထေးလူင်ၶဝ် တူၺ်းႁၼ်ငိုၼ်း လိုမ်းပႅတ်ႈၸၢႆး ၸင်ႇပႅတ်ႈၸၢႆးပီႈၵႂႃႇယဝ်ႉ။ သၢဝ်ဢိူၺ်း ဢမ်ႇမေႃႁၵ်ႉၵိုမ်း ႁၼ်ၵေႃႉလႂ်ႁၵ်ႉၵႂႃႇ ၸႂ်သူၼၢင်းယိင်းပေႉၼၼ်ႉ။ ဢူဝ်း ၵူၼ်းၸၢႆးမိူၼ်မၢဝ်ႇပီႈႁဝ်းၼႆႉ သူႁႃတူၺ်းလႄႈဢမ်ႇမိူၼ် ႁၵ်ႉတႄႉတႄႉ ဢမ်ႇဢဝ်လဵၼ်ႈၵွႆ သူႁူႉတွင်းဝႆႉ ဢမ်ႇမေႃႁၵ်ႉလႅၼ်ၽႂ် ႁၵ်ႉၵေႃႈႁၵ်ႉ ၸၢင်ႈၵေႃႈၸၢင်ႈ လိုမ်းၵေႃႈလိုမ်း ၼႂ်းၸႂ်ဢမ်ႇမေႃ ႁူဝ်ၸႂ်ဢွၼ်ႇပီႈၼႆၼေႃႈ။ မေႃႁၵ်ႉတေႁၵ်ႉယူႇ ၵူဝ်သူၼၢင်းယိင်းတေယႂ်ႇ။ ငၢမ်းလႄႈတိူဝ်ႉ တူဝ်ယွတ်ႈၼိုင်ႈၶွင်ၽီႈ တီႈဝိတ်ႉၶျၢဝ်း ၶျၢင်းငၢမ်းၶျိူဝ်းၶျၢၼ်း ပၢၵ်ႇၽိဝ်ၽၢင် တွင်ႇပလၢင်ႇၸမ်ၸၢၼ်း ၽိတ်ႈတႆးၼႂ်းပၢၼ် ၸၢၵ်ႇတဝၼ်းလူင်းမႃး ႁႂ်ႈၽႅဝ်လူင်းတၢင်းမႆႈပွင် တီႈယင်းတွင်ႇသၼေႇႁႃႇ။ သၢဝ်ဢိူၺ်း တီႈၶိူၺ်းၽူပ်ႉမႃး ယင်းမႆႈငၢမ်းၶိုၼ်ႈၵႂႃႇ ထဝ်ႈထဵပ်ႈထီႇတႃႇတေႇဝီႇ။ ပဵၼ်သင်ပဵၼ်ၸႂ် ဢမ်ႇၶီၸွမ်းယဝ်ႉ ယၢၼ်ၵႆလိုမ်းၸႂ်ၵႂႃႇၵေႃႈ ၼၢင်းယိင်းတႆးလဝ်ႈ ဢွၼ်ႇတီႈလႆႈမဝ် ၵွပ်ႈမႂ်းမိူဝ်ႈႁၵ်ႉ မၢဝ်ႇသထေးလူင်ၶဝ် တူၺ်းႁၼ်ငိုၼ်း လိုမ်းပႅတ်ႈၸႂ် ၸင်ႇပႅတ်ႈၸႂ်ပီႈၵႂႃႇယဝ်ႉ။ သၢဝ်ဢိူၺ်း ဢမ်ႇမေႃႁၵ်ႉၵိုမ်း ႁၼ်ၵေႃႉလႂ်ႁၵ်ႉၵႂႃႇ ၸႂ်သူၼၢင်းယိင်းပဵၼ်ၼၼ်။ ဢူဝ်း ၵူၼ်းၸၢႆးမိူၼ်မၢဝ်ႇပီႈႁဝ်းၼႆႉ သူႁႃတူၺ်းလႄႈဢမ်ႇမိူၼ် ႁၵ်ႉတႄႉတႄႉ ဢမ်ႇဢဝ်လဵၼ်ႈၵူၺ်း သူႁူႉတွင်းဝႆႉ ဢမ်ႇမေႃႁၵ်ႉတႅၼ်းၽႂ် ႁၵ်ႉၵေႃႈႁၵ်ႉ ၸင်းၵေႃႈၸင်း လိုမ်းၵေႃႈလိုမ်း ၼႂ်းၸႂ်ဢမ်ႇမေႃ ဢူဝ်း ၸႂ်ဢွၼ်ႇပီႈၼႆၼေႃႈ မေႃႁၵ်ႉတႄႉႁၵ်ႉယူႇ ၵူဝ်သူၼၢင်းယိင်းတႄႉယဝ်ႉ။ ၸူမ်းတႄႉတႄႉၶႃႈ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈၼေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 12 တေၵႂႃႇပုၵ်ႉၸေႃႇမႃးဝႆႉတႆး ဢဝ်ၸူၵ်ႈဢဝ်လၢပ်ႈလႄႈ ပုၼ်ႈၼိုင်ႈတေဝႆႉတႆး ဝၼ်းလိူၼ်ႁူၵ်းမူၼ်း ဝၼ်းပွၵ်ႈတဝ်ႈႁူးတီႈ 22 ဢေႃႈ လႆႈၶႃႈ သႅင်မႄႈပႃႈမႃးလီး ပိူၼ်ႈပိၵ်ႉႁေဝၼ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ ၼႂ်းဝဵင်းလမ်းပၢင်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်မႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄးထႃး ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႉ ဢိူင်ႇပူင်ယၢင်းၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးမႁႃႇၶႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းၸၼေႇ ဝၼ်းသဝ် တီႈ 11 ၼႂ်းလိူၼ်ႁူၺ်ႇတီႈ 5 ၶွင်ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 6 မႂ်ႇ ၶိုၼ်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃႈၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆး ၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တူင်ႇဝဵင်း ၸႄႈဝဵင်းမိူင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ႁႂ်ႈၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇလႆႈ တီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတေၵႂႃႇတီႈ သုၼ်ၶေႃႈမုၼ်း ဝဵင်းၵုမ်ၵၢမ် ၵေႃႈယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ဝိၼ်ႇဝၢႆႇၼႃးၶဝ်ႈ ယူႇၽၢႆႇၶႂႃမိုဝ်းႁဝ်း ၸပ်းတၢင်းလူင်ႁၢင်ႇလူင် ဝဵင်းၵုမ်ၵၢမ် လုၵ်ႉတီႈ 5 ႁွင်ႈတီႈ 5 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ ၵေႃႈႁဵတ်းႁႅၵ်ႈလႆႈယူႇၶႃႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈ ယုၵ်ႉၼၼ်ႉ ၶိတ်ႇတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်းၶႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈၼေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃႉတေၸႃႉ ႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၼႃးလိၼ် ဢမ်ႇလီတေၸႃႉဝဵၵ်ႈၸွၼ်ႉ ယႃႉထူမ်ၼႃးလိၼ် ၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈ ၼမ်ႉၼွင်တွၵ်ႇ ၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၵႅပ်းတိၼ် ၵေႃႈဢမ်ႇပႆႇလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး လွင်ႈၼႆႉ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ ႁွင်ႉၶႂၼ်ၶႂၼ်မႃးယူႇၶႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် ၵေႃႈလႆႈယူႇၶႃႈ။ ပဵၼ်ဝၼ်းမႁႃႇသရေႃးၵ ႁႆႈၵွင်ႁႆႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈ ၸဝ်ႈဝၢၼ်ႈၸဝ်ႈမိူင်း ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းလိတ်ႉတႃႇတိတ်ႉထိၶႃႈ။ တေၸႃႉ ၵႅတ်းၶူဝ်းလဵင်းၼႄႇ ၸႃႉၸိူဝ်းၼႆႉ လႆႈယူႇၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၸႃႉၸိူဝ်းၼႆႉ လႆႈယူႇၶႃႈ။ ႁဝ်းၶႃႈတေၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႆႈဢဝ်ၸူၵ်ႈဢဝ်လၢပ်ႈဢေႃႈ။ တႆႈဢဝ်ၸူၵ်ႈဢဝ်လၢပ်ႈ ၽႆးၸပ်းတဵၼ်းတႆႈ ဝၼ်းဢၢင်ႇၵႃႇတီႈ 14 ၵျႃႇသပတေး ဝၼ်းၽတ်းတီႈ 16 ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်း လႅမ်မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇတၢင်းမိူင်းတႆးၶႃႈၼေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၵပ်းသိုပ်ႇပုၵ်ႉၸေႃႇၵူဝ်းၵႆႇၶွင်တႄႉတႄႉ လႆႈတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈဢေႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၵပ်းသိုပ်ႇပုၵ်ႉၸေႃႇၵူဝ်းၵႆႇလႆႈ တီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ႁႂ်ႈၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉ မႃးၵူဝ်းၵႆႇ ပုၵ်ႉၸေႃႇၶွင်တႄႉတႄႉ မႃးတႆႈ ဢၵျူဝ်းၼမ်ႉတွၼ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ ၼင်ႇႁိုဝ်ပီႈၼွင်ႉတႆး တေလီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇမၢၵ်ႈမီးသေလႄႈ ဢမ်ႇႁႂ်ႈၶိုၼ်ႈမႃးယုပ်ႈယွမ်း ဢမ်ႇႁႂ်ႈတူၵ်းယၢပ်ႇတူၵ်းၽၢၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈႁဵတ်းတေႃႇၵေႃႇမၢၼ်ႇ ႁႂ်ႈလႆႈၵိၼ်လိူင်ႇလူလိူင်ႇၼုင်ႈလိူင်ႇၵၼ်ၶႃႈ။ တႃႇၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈမိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီၶဵဝ်လႄႈ ပိူၵ်ႇမၢၵ်ႇၸွၵ်း ပီႈၼွင်ႉႁဝ်းၶႃႈၼေႃႈ။ ၼုင်ႈၶူဝ်းလဵင်းသီ သွမ်ႇထဝ်ႈသွမ်ႇၼုမ်ႇဝႃႈ မူၼ်ႈထဝ်ႈမူၼ်ႈၼုမ်ႇဝႃႈ သီလႅင်သီၶွင်ႇဝႃႈ သီၶမ်းသီလိူင်ဝႃႈ ၸႃႉၸိူဝ်းၼႆႉ ႁဵတ်းၵႅင်ၸလမ်ယူႇၼႂ်းၸႂ်သေလႄႈ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈၸဵဝ်းလႆႈႁူပ်ႉထူပ်း တၢင်းယူႇလီတၢင်းမၢၵ်ႈမီးသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင် တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈ လႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈ ဢလူဝ်ႇယဝ်ႉ ၵုသူဝ်ႇဝႃႇသၼႃႇ ႁႂ်ႈလႆႈၸၢမ်း ႁႂ်ႈလႆႈၸႂ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်သေလႄႈ ၶႅၼ်းတေႃႈ ႁႂ်ႈလႆႈပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး တင်းပူႇတင်းမေး ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈႁႂ်ႈမီးလၢၼ် မီးလၢၼ်မီးၵေႃႉမႃးသိုပ်ႇသၢၼ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၵႂႃႇဝၼ်းတႃႇမိူဝ်းၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သျႃႇမႃႉ၊ မျႃႉ သျႃႇမျႃႉ၊ မျွၵ်ႉ သျႃႇမျွၵ်ႉ၊ ထွၵ်ႉ သျႃႇထွၵ်ႉ၊ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼူၼ်းႁၢင်ႈလီ ပီႈၸၢႆးႁၵ်ႉ လိုမ်းဢမ်ႇလႆႈ ၶႂ်ႈၸႂ်ထိုင် ယူႇၵူႈဝၼ်း ၶမ်ႈၶိုၼ်းၼႂ် ၽၢတ်ႇယၢၼ်ၵၼ် သေလႄႈမႃး မီးယူႇၵေႃႈတီႈ ၸႂ်ႁိုဝ်တေလိုမ်း ၼူၼ်းႁၢင်ႈလီဢွၼ်ႇၼူၺ်း ပေႃးဝႃႈပီႈတေၶိုၼ်းမႃးထူပ်းႁၼ်ၼူၼ်း ၼူၼ်းႁၢင်ႈလီ ယႃႇပေႁႂ်ႈၸႂ်ၸွမ်းႁႃ ပဵၼ်ၸႂ်ၵၼ် ယႂ်ႇၵၼ်ပႆ ၵႂႃႇလႄႈႁဝ်း ႁၵ်ႉၵၼ်ဢမ်ႇမီး ဝၼ်းလိုမ်းယဝ်ႉၼေႃႈ။ ၼူၼ်းလၢတ်ႈဝႃႈ ပီႈၸၢႆးဢိူၺ်း ၼူၼ်းဢမ်ႇလိုမ်း တေႁႃၼူၼ်း တေသမ်ႉၶိုၼ်း တေႁႂ်ႈယုမ်ႇ ၼုမ်ႇၼုမ်ႇဢွၼ်ႇ သၢဝ် ၼွင်ႉၼူၺ်။